ၵမ်းၼႆႉ မၼ်းပႆႇလႆႈသင်သေမဵဝ်းၶႃႈ ဢမေႇရိၵႃႇၼႆႉၶႃႈၼႃႇ။ ၵမ်းၼႆႉ ပေႃးၼႆသေလႄႈ တူဝ်ႇၼႄႇထရမ်ႉထွႆၼႆႉ လိူၵ်ႈတင်ႈဢၼ်တေမႃးထိုင်တၢင်းၼႃႈၼႆႉ ထႅင်ႈၶၢဝ်းတၢင်းမွၵ်ႈပီ ပီပၢႆ မၼ်းၵေႃႈတေတူၵ်းလူင်းၵႂႃႇ ယဝ်ႉၵေႃႈ လိူဝ်ၼမ်ႉၵႃႈ တေၺႃးတၢင်းၽိတ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ တူဝ်ႇၼႄႇထရမ်ႉၼႆႉ တၢင်းလင်ၼႆႉ ၶၢမ်ႇဢုင်ၵၢၼ်မိူင်းဝႆႉယူႇယဝ်ႉ။ တၢင်းၼႃႈၼႆႉၵေႃႈ ဢမ်ႇပႆႇၸၢင်ႈထွႆ မၼ်းၵေႃႈမီးတၢင်းလိူၵ်ႈၶႃႈ။ မၼ်းတိုၼ်းတေလႆႈဢဝ်လွင်ႈဢွင်ႇပေႉၼႆႉ ပၼ်ဢမေႇရိၵၢၼ်ႇႁႂ်ႈလႆႈ။ ပေႃးမၼ်းပၼ်ဢဝ်လွင်ႈဢွင်ႇပေႉတီႈဢီႇရၢၼ်းၼႆႉ ပၼ်ဢမေႇရိၵၢၼ်ႇလႆႈၼႆ ၼိုင်ႈ ၵူၼ်းမိူင်းဢမေႇရိၵၢၼ်ႇၵေႃႈ တေဢမ်ႇလိူၵ်ႈမၼ်းၶိုၼ်ႈမႃးပဵၼ်ပရထႃးၼႃးထိပေႃးတီးထႅင်ႈ ၼေႃႈ။ သွင်မႃး ဢၼ်မိူင်းယႂ်ႇမိူင်းလူင်ၸိူဝ်းၼၼ်ႉ မိူင်းဢွၼ်ႇမိူင်းဢိတ်းၸိူဝ်းၼႆႉ ၵေႃႈတေဢမ်ႇသၢင်ႈၵိၼ်ဢမေႇရိၵၢၼ်ႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ တေႃႇၼင်ႇဢီႇရၢၼ်းၼႆႉ ယင်းၶဵင်ႇတႃႉဢမေႇရိၵၢၼ်ႇလႆႈဢႃႈၼႆ လၢႆလၢႆမိူင်းၵေႃႈ တေၶူမ်ႈႁႅင်းလႄႈ ၶိုၼ်းႁတ်းၶဵင်ႇတႃႉတေႃႇဢမေႇရိၵၢၼ်ႇ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈသီႇရီႇဢမေႇရိၵၢၼ်ႇၼႆႉ တူၵ်းလူင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼႆ တူဝ်ႇၼႄႇထရမ်ႉၼႆႉ တိုၼ်းတေလႆႈဢဝ်လွင်ႈဢွင်ႇပေႉၼႆႉ ပၼ်ဢမေႇရိၵၢၼ်ႇတၢင်းလဵဝ်ဝႆႉ။ ပေႃးမၼ်းဢဝ်လွင်ႈဢွင်ႇပေႉၼႆႉ ပၼ်ဢမေႇရိၵၢၼ်ႇၼႆၵေႃႈ ပွင်ႇဝႃႈ တူဝ်ႇၼႄႇထရမ်ႉၼၼ်ႉ တေမူတ်းဢႃႇၼႃႇသေဢမ်ႇၵႃးၼႆ တေၺႃးတၢင်းၽိတ်းလၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်ၼၼ်ႉ ႁဝ်းတေလႆႈတူၺ်းထႅင်ႈဝႃႈ တူဝ်ႇၼႄႇထရမ်ႉ ဢၼ်မၼ်းလၢတ်ႈဝႆႉဝႃႈ တေမၢင်ႉဢီႇရၢၼ်း ႁႂ်ႈၶိုၼ်းထွႆႁူၼ်လင်ၵႂႃႇထႅင်ႈ 100 ပီတီႈပူၼ်ႉမႃးလႄႈ ႁႂ်ႈထိုင်ၵႂႃႇ ၵႃႈပၢၼ်မၢၵ်ႇႁိၼ် တိမ်ႇတူင်ႉၼိုင်လႆႈၼႆ ဢၼ်ၼၼ်ႉ တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းတေလႆႈပႂ်ႉတူၺ်းဝႃႈ ဢီႇရၢၼ်း ၸွင်ႇတေယွမ်းႁဵတ်းၸွမ်းၼင်ႇဢၼ် ဢမေႇရိၵၢၼ်ႇၶဝ် တုၵ်းယွၼ်းဝႆႉ 15 ၶေႃႈ။ ၼႂ်း 15 ၶေႃႈၼၼ်ႉၵေႃႈ မၼ်းတေဢမ်ႇႁဵတ်းလႆႈတင်းမူတ်းၼေႃႈၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ယွၼ်းဝႆႉယူႇမွၵ်ႈ ႁႃႈႁူၵ်းၶေႃႈ။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၵေႃႈ တေဢမ်ႇႁဵတ်းၸွမ်းလႆႈၼေႃႈ။ ၸႃႉ တီႈဢီႇရၢၼ်းႁဵတ်း တီႈဢီႇရၢၼ်းတုၵ်းယွၼ်းတီႈဢမေႇရိၵၢၼ်ႇၼၼ်ႉတႄႉ မၼ်းတေမီးယၢပ်ႇတႄႉတႄႉ တီႈဢမေႇရိၵၢၼ်ႇတေႁဵတ်းလႆႈ။ ယွၼ်ႉပိူဝ်ႈၼႆ ၼိုင်ႈ တေလႆႈထွႆဢွၵ်ႇတၢင်းတႃဝၼ်းဢွၵ်ႇၵၢင်တင်းသဵင်ႈ ဢမ်ႇဝႃႈတေယူႇၼႂ်းဢီႇရၢၵ်ႈၼႆ ၶူႇဝဵတ်ႉၼႆ ပႃႇရဵၼ်းၼႆ ဢူဝ်ႇမၢၼ်ႇၼႆ ၵႃႇတႃႇၼႆ ၵျေႃႇတႅၼ်ႇၼႆ တီႈဢမေႇရိၵၢၼ်ႇၵေႃႈ ယူႇဝႆႉတင်းသဵင်ႈ သႃႇဢူႇၼႆ UAE ၼႆ ႁႂ်ႈဢမေႇရိၵၢၼ်ႇထွႆဢွၵ်ႇမူတ်း။ ဢၼ်ၼႆႉၶေႃႈထီႉၼိုင်ႈ။ သွင် လွင်ႈၶီႇပၼႃးဝုတ်ႉၼၼ်ႉ ဢီႇရၢၼ်းတေၶႂ်ႈယိုဝ်းထိုင်တီႈလႂ်ၵေႃႈလႆႈ ဝႃႈတေႁဵတ်းၵႆ ႁဵတ်းလႆႈ ယိုဝ်းလႆႈ 3-4,000 လၵ်းၵေႃႈယဝ်ႉ ဢမေႇရိၵၢၼ်ႇတေဢမ်ႇလႆႈမႃးယုင်ႈတီႈၼႆႈ။ ဢၼ်ၼႆႉတေပဵၼ်တီႈၶဝ်ယွၼ်းဝႆႉ။ သၢမ်မႃး ပိူင်ဢုပ်ႉပိူင်ႇၽွင်းငမ်းမိူင်းၼၼ်ႉ တိုၼ်းတေလႆႈၸႂ်ႉပိူင်သႃႇသၼႃႇၼႆသေ ဢုပ်ႉပိူင်ႇမိူၼ်ၵဝ်ႇၵူၺ်း တေဢမ်ႇလႆႈလႅၵ်ႈလၢႆႈ။ ဢၼ်ၼၼ်ႉတီႈဢၼ်ၶဝ်ယွၼ်းၼႃႇၶႃႈၼေႃႈ။ သီႇမႃးၵေႃႈ ႁႂ်ႈဢႃႇမၶၢမ်ႇပၼ်ဝႃႈ တၢင်းၼႃႈၼႆႉ ၽႂ်တေဢမ်ႇမႃးယိုဝ်းဢီႇရၢၼ်းထႅင်ႈ ၼႆ ၶေႃႈမၢႆသီႇ။ ႁႃႈမႃး မိူၼ်ၸိူင်ႉၼင်ႇ ဢၼ်ပၢင်တိုၵ်းၵၼ်ၵိူတ်ႇၶိုၼ်ႈၼႆႉ ႁႂ်ႈဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၶိုၼ်းသၢႆႈယေႃႇတႅမ်ႈၼၼ်ႉသဵင်ႈသဵင်ႈ။ ၶဝ်ဝႃႈ ပတိၵွၼ်းသူင်ၶရၢမ်းၼႆၼေႃႈ ပိူၼ်ႈၵႂၢမ်းထႆးၶႃႈၼႃႇ။ ပတိၵွၼ်းသူင်ၶရၢမ်းၼႆႉ မၼ်းပွင်ႇဝႃႈ ၵူၼ်းၵေႃႉၵႂႃႇသုမ်းပၢင်တိုၵ်းၵူၺ်း တေလႆႈယေႃႇ။ မိူၼ်ၸိူင်ႉၼင်ႇ ပၢင်တိုၵ်းလုမ်ႈၾႃႉပွၵ်ႈၵမ်းသွင် ၵျႃႇပၢၼ်ႇသုမ်းဢမေႇရိၵၢၼ်ႇ၊ ၵျႃႇပၢၼ်ႇၵေႃႈ ႁဵတ်းႁၢႆႉတေႃႇမိူင်းလႂ် ၶူဝ်းၶွင်မိူင်းလႂ် လူႉသုမ်းၵႂႃႇ ဢမေႇရိၵၢၼ်ႇၼႆႉ တေၸႂ်ႉႁႂ်ႈၵျႃႇပၢၼ်ႇယေႃႇမၼ်းၶိုၼ်းသဵင်ႈသဵင်ႈၶႃႈ။ ဢၼ်ၼႆႉ ပွင်ႇဝႃႈ ၵူၼ်းၵေႃႉသုမ်းပၢင်တိုၵ်းၶႃႈ။ ၵေႃႈၼႂ်းဢမေႇရိၵၢၼ်ႇၼႆႉ မၼ်းလႆႈသုမ်းပၢင်တိုၵ်းၶႃႈလူး၊ မၼ်းၵေႃႈမႃးတိုၵ်းၶႃႈလႄႈ၊ မၼ်းၵေႃႈမႃးတိုၵ်းၶႃႈ။ မၼ်းပိၼ်ႇပၢႆႇလႅၵ်ႈလၢႆႈလႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉ မၼ်းပႆႇလႆႈသုမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇဢမေႇရိၵၢၼ်ႇတေၶိုၼ်းသၢႆႈတႅၼ်းမၼ်း မိူၼ်ၸိူင်ႉၼင်ႇ ဢီႇရၢၼ်းယွၼ်းမႃးႁႃႈၶေႃႈၼၼ်ႉလႄႈ မၼ်းၵေႃႈတိုၼ်းပဵၼ်လႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ၵႃႈတၢင်းတႃဝၼ်းၵၢင် ထွႆဢွၵ်ႇသဵင်ႈသဵင်ႈလႄႈ လွင်ႈၶီႇပၼႃးဝုတ်ႉၼႆႉ ႁဝ်းယိုဝ်းထိုင်လႂ်ၵေႃႈလႆႈ လွင်ႈၶွင်ႁဝ်း ဢမေႇရိၵၢၼ်ႇယႃႇယုင်ႈ။ ၸိူင်ႉၼၼ်တႄႉ ႁိုဝ်ၵေႃႈ မၼ်းတေပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ မၼ်းလႆႈၶဝ်ႈမႃးယဝ်ႉ ၸႂ်ႉႁႅင်းငိုၼ်းၵႂႃႇၼႆႉ လၢႆလၢၼ်ႉလၢၼ်ႉတေႃႇလႃႇၶႃႈယဝ်ႉၼေႃႈ တီႈမၼ်းမႃးတိုၵ်းၼႆႉၶႃႈၼႃႇ။ ၵူၺ်းၵႃႈ မၼ်းပႆႇလႆႈသင်သေမဵဝ်း ပႆႇလႆႈသင်သေမဵဝ်းၶႃႈၼႃႇ။ ၼၼ်ႉမၼ်းၵေႃႈ တွၼ်ႈတႃႇဢမေႇရိၵၢၼ်ႇၼေႃႈ ၼႂ်းၶၢဝ်းယၢမ်းပၢင်တိုၵ်းၼႆႉ ၶၢဝ်းတၢင်းလိူၼ်ပၢႆၼေႃႈ ၶၢဝ်းတၢင်းလိူၼ်ပၢႆၼႆႉ မၼ်းပႆႇလႆႈသင်မႃးသေမဵဝ်း။ မၼ်းတေႃႈတေဝႃႈ လႆႈမႃးၸွႆႈဢိတ်ႇသရေး မွၵ်ႈၵႃႈၼၼ်ႉၵူၺ်းၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢမေႇရိၵၢၼ်ႇၼႆႉ ဢမ်ႇမီးတၢင်းထွႆ တေႃႇထိုင်ဢီႇရၢၼ်းၼၼ်ႉ ပေႃးပဵၼ်ၽၢႆႇသုမ်းၵၢၼ်ႉ သေၵေႃႈ ဢုပ်ႇဢူဝ်းငူပ်ႉငီႉၵၼ် တင်းဢမေႇရိၵၢၼ်ႇ တင်းဢီႇရၢၼ်း တင်းဢမေႇရိၵၢၼ်ႇၼႆႉ တေလႆႈပဵၼ်ဢူၺ်းလီၵၼ်။ ၵမ်းဝၼ်းတၢင်းၼႃႈမႃးၼႆႉ ဢီႇရၢၼ်းၼႆႉ တေပဵၼ်ၸႂ်ရတ်ႉသျႃး ပဵၼ်ၸႂ်ၶႄႇဢမ်ႇလႆႈ၊ မၼ်းတေလႆႈပဵၼ်ၸႂ်ယူႇၵၢင်။ ဢမေႇရိၵၢၼ်ႇၵေႃႈႁဵတ်းၵေႃႉ၊ ၶႄႇၵေႃႈႁဵတ်းၵေႃႉ၊ ရတ်ႉသျႃးၵေႃႈႁဵတ်းၵေႃႉ၊ မၼ်းတေလႆႈၵႂႃႇၼႅတ်ႈတၢင်းဢၼ်ၼႆႉၶႃႈၼေႃႈ၊ တွၼ်ႈတႃႇဢီႇရၢၼ်းၶႃႈၼေႃႈ ဝၼ်းတၢင်းၼႃႈၼႆႉၶႃႈၼႃႇ။ ယွၼ်ႉၼၼ်ၼႆႉ ဝႃႈႁဝ်းၶႃႈမႃးတူၺ်းၼႆႉ ပေႃးႁဝ်းၶႃႈမႃးတူၺ်းၵၢၼ်မိူင်းဢၼ်ပဵၼ်ယူႇၼွၵ်ႈမိူင်းၼၼ်ႉၼႆႉ ၵၢၼ်သိုၵ်းၵၢၼ်မိူင်းပဵၼ်ယူႇၼၼ်ႉၼႆႉ ႁဝ်းတေလႆႈပဵၼ်တွၼ်ႈသွၼ်တႄႉတႄႉၶႃႈ၊ ႁဝ်းတေလႆႈႁဵၼ်းႁူႉၸွမ်းတႄႉတႄႉၶႃႈၼေႃႈ။ ပေႃးႁဝ်းလႆႈႁဵၼ်းႁူႉၸွမ်းဝႃႈ ပဵၼ်တွၼ်ႈသွၼ်ႁဝ်းၼႆႉ ႁဝ်းတႃႇတေႁဵတ်းၵၢၼ်မိူင်းၵႂႃႇတၢင်းၼႃႈၼႆႉ ႁဝ်းတႃႇတေတိုၵ်းၵၼ်တၢင်းၼႃႈၼႆႉ ႁဝ်းတေလႆႈတူၺ်းၵၢၼ်မိူင်းၼွၵ်ႈမိူင်းသေ ဢဝ်ပဵၼ်တွၼ်ႈသွၼ်။ မိူၼ်ၸိူင်ႉၼင်ႇ ဢၼ်ၸၢဝ်းၶိူဝ်းႁဝ်းၶဝ် ယၢမ်ႈတိုၵ်းၵၼ်မႃးၸိူင်ႉၼၼ် ၵမ်းလိုၼ်းမႃးၵေႃႈ လၢတ်ႈဝႃႈမၼ်းပေႉၼႆ ၵူၺ်းၵႃႈဝႃႈ လူင်ပွင်ၸိုင်ႈၼႆႉ မၼ်းပႆႇလူမ်ႉ မၼ်းပႆႇဝႃႈဢွင်ႇပေႉၶႃႈၼေႃႈ။ မၼ်းပေႉ တေလႆႈၵႂႃႇၼိုင်ႈဢိတ်းၼိုင်ႈဝႃႈလႆႈတႄႉ တိုၵ်ႉယူႇၽၢႆႇတႂ်ႈဢႃႇၼႃႇ ဢေႃးၸႃႇပဝႃႇၶွင်မၢၼ်ႈယူႇ ၵူႈၽၢႆႇၽၢႆႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်မိူင်းၼႆႉ ဝႃႈတူဝ်ထူပ်းဝႃႈ မၼ်းၸင်ႇၵွႆႈႁူႉ တႃႁဝ်းႁၼ် တူဝ်ႁဝ်းထူပ်းမႃးၼႆႉ မၼ်းၸင်ႇလႆႈႁူႉၼႃႇၼေႃႈ။ ယွၼ်ႉၼၼ် ၸင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးပၢင်တိုၵ်းၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ လႆႈဝႃႈပဵၼ်တွၼ်ႈသွၼ်လူင်ဢၼ်ၼိုင်ႈ တီႈတႄႉဝႃႈၶႃႈၼေႃႈ။ ဝႃႈၵူၼ်းမိူင်းတႆးႁဝ်း ၵဵတ်ႇသူင်ၵၢၼ်မိူင်းၼႆႉ ႁဝ်းတေလႆႈႁဵၼ်းဢဝ်ပဵၼ်တွၼ်ႈသွၼ်တႄႉတႄႉ။ ဝႃႈပၢင်တိုၵ်းဢီႇရၢၼ်းလႄႈတင်းဢမေႇရိၵၢၼ်ႇၼႆႉ ယဝ်ႉၵႂႃႇၼႆႉ 4,200 ၵၼ်ၼႆႉ တေႃႇ 1 ပီ 2 ပီၶႃႈယဝ်ႉၼေႃႈ 2 ပီ 2 ပီဝၢင်းၶႃႈၼေႃႈ မွၵ်ႈ 2 ပီ 2 ပီၼႆႉ မၢင်ၵေႃႉၼႆႉ ၵႂႃႇယႃ မၢင်ၵေႃႉၼႆႉ ဢမ်ႇၵႂႃႇယႃၶႃႈ ယဝ်ႉၶိၼ်းၼီႇၵူၺ်းၶႃႈၼႃႇ။ တေႃႇႁႂ်ႈႁႅင်းၵၢၼ်ယၢၼ်မိူင်းၶႃႈ မီးပဵၼ်လၢႆလၢၼ်ႉၵေႃႈယဝ်ႉ မၼ်းၸႂ်ႈဝႃႈ ၵူႈၵေႃႉၵေႃႉၼႆႉ တေၵႂႃႇႁူင်းယႃမူတ်းၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်ပႃႇတီႇသဵတ်ႉထၵိတ်ႉၶဝ် ၶဝ်ၸိူဝ်းၼႆႉ ၶဝ်ၶီႈၵေႉႁေတႃဝႃႈၼႆ ၶဝ်ၸိူဝ်းၼၼ်ႉ မီးဝၼ်းတေလႆႈပဵၼ်ၽူႈယႂ်ႇလႆႈၶႃႈၼႃႇ။ မၼ်းပွၵ်ႈၵၼ်ၼႃႇၶႃႈ ပီႈၼွင်ႉၶဝ် တၢင်ႇမႃးၼႃႇၶႃႈ ၶဝ်ႁၼ်တီႈၸွမ်းၵၼ်ၼႃႇ။ ဝၼ်းၼႆႉ လႆႈသေၶႃႈၼႆၶႃႈၼေႃႈ ၶႃႈ ယိၼ်းၸူမ်းၶႃႈ။ ပၢႆးဝူၼ်ႉတႆး ဢဝ်သင်လွင်းပဵၼ်ယႂ်ႇၵူၺ်းၼႆ ဢၼ်ၼၼ်ႉတႄႉ လွင်ႈတႄႉၶႃႈၼႃႇ။ ထႆးၶဝ်သမ်ႉဝႃႈ ထွမ်ႇယွင်ႈလႃႈ ထွမ်ႇယွင်ႈလႃႈ ပီႈၼွင်ႉၶဝ် ပီႈၼွင်ႉၶဝ်တႅမ်ႈလိၵ်ႈထႆးမႃး ပေႃးပီႈၼွင်ႉၶဝ်တႅမ်ႈလိၵ်ႈတႆးမႃး ၶဝ်ဢမ်ႇၶႂ်ႈပွင်ႇၸႂ်ၼႆၶႃႈၼႃႇ။ လူမ်ၸႂ်ၵႂႃႇဢိတ်းၼႃႇၶႃႈ ယိၼ်းၸူမ်းၶႃႈၼႃႇ။ ၵၢၼ်ဝႃႈသၼိူဝ်ၼၼ်ႉၼေႃႈ ၶဝ်ဝႃႈတၢင်ႇယိုၼ်ႈ တၢင်ႇယိုၼ်ႈမၼ်း မၼ်းၵေႃႈတၢင်ႇယိုၼ်ႈလႆႈ ၵေႃႈဝႃႈ ၸွင်ႇလူင်ပွင်ၸိုင်ႈလဵဝ်ၵႂႃႇႁဵတ်း ၶဝ်ၼႆႉပဵၼ်သဵၼ်ႈလဵၵ်ႉလဵၵ်ႉၶႃႈၼႃႇ။ ၼႂ်းလူင်ပွင် ၼႂ်းသၽႃးၼႆႉ မၼ်းတေမီးယူႇတႅၼ်းၽွင်း 500 ၵေႃႉ ၵမ်းၼႆႉ သေႃးဝေႃးၼႆႉ 250 ၵေႃႉ တေမီးယူႇ 750 ၵေႃႉၶႃႈ ၼႂ်းၵၢၼ်မိူင်းၶဝ် မိူင်းထႆး ၶဝ်ၼႆႉမီးယူႇသၢမ်ၵေႃႉၶႃႈၼႃႇ။ မီးၶီႈတႃဝႆႉၼၼ်ႉၶႃႈလႄႈ ဝႃႈသိုဝ်ႈသိုဝ်ႈၼေႃႈ ၼႃႇ သဵင်မၼ်းပဵင်းပေႃးၶႃႈ ဢၼ်ၶဝ်တုၵ်းယွၼ်းမႃးၼၼ်ႉ ၶဝ်ၶႂ်ႈလႆႈၵူၺ်းၼေႃႈ။ မၼ်းၵေႃႈထၢမ်ဝႃႈ ၶဝ်တေလႆႈႁႃႉ မၼ်းလႆႈႁႃႉ။ တေႃႈၼင်ႇၽၢႆႇသၢၼ်ၶတ်းၼႆႉ ၽၢႆႇၶတ်းၶၢၼ်ႉၼႆႉ ၶဝ်မီးပဵၼ်တႃႇလၢႆပၢၵ်ႇၼေႃႈ 200 မွၵ်ႈ 200 ၶဝ်ဝႃႈၼေႃႈ မွၵ်ႈ 200 ၶဝ်ဝႃႈၼႆၵၼ်လႃႈ 200 ပၢႆတွၼ်ႈ ၶဝ်ယင်းႁဵတ်းသင်လႆႈၶႃႈၼႃႇ ၼႃႇ။ ၵမ်းၼႆႉ ၶဝ်ၼႆႉ သၢမ်ၵေႃႉၼႆႉ လူင်ပွင်ၸိုင်ႈၵေႃႈ ၶဝ်ဢမ်ႇၸႂ်ႈၶႃႈလူး ၵေႃႈလႄႈ ႁဵတ်းလႆႈၶႃႈၼႃႇ။ ဢၼ်ၼၼ်ႉပဵၼ်တၢင်း ၶဝ်ဝႃႈတၢင်းႁၼ်ထိုင်ၼႃႇ မွၵ်ႈၵႃႈၼၼ်ႉၶႃႈၼႃႇ။ ၶဝ်ၼႆႉႁဵတ်းဝႆႉႁူင်းဝၼ်းမႃး 10 ပီ ဢမ်ႇယၢမ်ႈၵႂႃႇယႃမႃးသေပွၵ်ႈၼႆ မႅၼ်ႈႁၼ်ၼႆလႄႈ ပႃးယူႇလီၶႅမ်ႉၶႃႈၼေႃႈ။ ထႆးၶဝ်သမ်ႉဝႃႈ ထွမ်ႇၸွမ်ၸိုင်ႈ ယွင်ႇလႃႇ ႁူႉၶႃႈၼၼ်ႉၼႃႇ။ ပေႃးမၼ်းယွင်ႇဢဝ် ဢမေႇရိၵၢၼ်ႇၵေႃႈ တေဢမ်ႇမႃးႁဵတ်းပဵၼ်ၽူႈၼမ်းဢဝ်ၶႃႈၼေႃႈ၊ မၼ်းၵေႃႈတေဢမ်ႇယွင်ႇၶႃႈ။ ၵူၺ်းၵႃႈ မိူဝ်ႈဢမေႇရိၵၢၼ်ႇၶဝ်ၼႆႉ ၶဝ်ပၼ်ဢႃႇၼႃႇ ပရထႃးၼႃးထိပေႃးတီးၶဝ် တဵမ်တီႈၼၼ်ႉၶႃႈၼေႃႈ။ ဝႃႈမၼ်းသင်ႇၵၢၼ်ၼႆ မၼ်းၵေႃႈသင်ႇလႆႈ၊ ဝႃႈမၼ်းၽိတ်းၼႆ မၼ်းၵေႃႈတေလႆႈႁပ်ႉပုၼ်ႈၽွၼ်းၼၼ်ႉၶႃႈၼေႃႈ။ တူၵ်းၸႂ်မူတ်းဢေႃႈ မိူဝ်ႈၸႃႉမၼ်းငိၼ်းဝႃႈ တေၵဵပ်းၶွၼ်ႇထႅင်ႈၼႆ။ ဢၼ်ၼၼ်ႉတႄႉ မၼ်းပဵၼ်ၶဝ်ဝႃႈ ၶွၼ်ႇတၢင်းၵူတ်ႉၶႃႈၼေႃႈ ပီႈၼွင်ႉၶဝ်၊ ၶွၼ်ႇတၢင်းၵူတ်ႉ မၼ်းၸင်ႇဝႃႈ ဢၼ်ထႆးၶဝ်သဵင်ႈဢႃႈၼေႃႈ။ တီႈတႄႉၼႆႉ သူၸဝ်ႈၶႃႈ ၵႂႃႇသိုဝ်ႉၼမ်ႉမၼ်းၼႆႉ ၼမ်ႉမၼ်းၼႆႉ မၼ်းမီးၶွၼ်ႇၼႂ်းတူဝ်ဝႃႈၼႃႇ။ ႁဝ်းဢႃႇသိုဝ်ႉၼႂ်းသႅဝ်ႇဝႅၼ်ႇ ၼႂ်းလူတ်ႉတတ်ႉ ၼႂ်းပိၵ်ႉသီႇ ဢၼ်ၶဝ်တႅမ်ႈဝႆႉဝႃႈ มูลค่าเพิ่ม 7% ဢၼ်ၼၼ်ႉ မၼ်းမီးဝႆႉဢေႃႈၶႃႈ ပီႈၼွင်ႉၶဝ်။ ဢၼ်ၼၼ်ႉ မၼ်းပဵၼ်ၶွၼ်ႇတၢင်းၵူတ်ႉၶႃႈၼေႃႈ။ ပိူဝ်ႈၶွၼ်ႇတၢင်းသိုဝ်ႈၼႆႉ ပေႃးလၢႆးလႆႈႁဝ်း လႆႈၵႃႈႁိုဝ် ႁဝ်းဝႃႈ သင်ဝႃႈ 1 လိူၼ်ႁဝ်းလႆႈ 12,000 ပေႃး 12,000 ၼႆႉ 1 လိူၼ်ၼႆႉ ၵႄႈၼႃႇၵေႃႈ မၼ်းပူၼ်ႉၼႆ 200 ၶႃႈ ၶွၼ်ႇမၼ်း သင်ဝႃႈလႆႈသဵင်ႈၵေႃႈ ပီႈၼွင်ႉၶဝ် ယႃႇပေတူၵ်းၸႂ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ တႄႉတႄႉမႃးၼႆႉ ႁႅင်းၵၢၼ်ယၢၼ်မိူင်းၼႆႉ မၼ်းသဵင်ႈၵူႈၵေႃႉယူႇယဝ်ႉၶႃႈၼေႃႈ၊ မၼ်းသဵင်ႈၵူႈၵေႃႉယူႇယဝ်ႉ။ ၵမ်းၼႆႉ ၵႂႃႇႁူင်းယႃၸိူဝ်းၼၼ်ႉၵေႃႈ ၵူႈၵေႃႉၵေႃႉၼႆႉ ၸၢႆႇၵႃႈယႃမူတ်းၶႃႈၼေႃႈ။ ၵွၼ်ႇၶဝ်ယင်းပႆႇပဵၼ်သၢႆမဵဝ်း ပိူၼ်ႈႁူႉတဵၵ်းတဵင် ၶဝ်ၸၢႆႇၵေႃႈလႆႈ 4,000 ဝၢတ်ႇ။ ၵေႃႈလႆႈဝႃႈ မီးၵူၼ်းပဵၼ် 2-3 လၢၼ်ႉ ႁဝ်းလူး လႆႈၵႂႃႇလၢႆလၢၼ်ႉဝၢတ်ႇယဝ်ႉၶႃႈၼႃႇ။ ၵမ်းၼႆႉ ၵူၼ်းၵႂႃႇယႃၼႆႉ ပေႃးမၼ်းပဵၼ်ႁူဝ်ၶိုၼ်ႈႁူဝ်ၶႆႈ လူမ်းလိူတ်ႇလူမ်းမႆႈ မၼ်းၵႂႃႇၶႃႈလႄႈ ႁူင်းယႃ ပႂ်ႉတင်းဝၼ်းတင်းဝၼ်းလႄႈ ယင်းဝႃႈယႃၽႃႇရႃႇၵေႃႈ မၼ်းၵႂႃႇၶႃႈ။ မၼ်းၵႂႃႇၶလိၼိၵ်ႉသမ်ႉၶဵမ်ဢေႃႈ ၵမ်းဝႃႈႁၢႆဝႅတ်ႉယဝ်ႉ မွၵ်ႈၼၼ်ႉၼႃႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇႁူႉလွင်ႈပဵၼ်တႄႉမၼ်း ၶဝ်ပဵၼ်ၵူၼ်းႁဝ်းဝႃႈ ယူႇၼႂ်းႁေႃၶွႆးငႃးၸၢင်ႉၼႆၵေႃႈ ၶႂ်ႈလၢတ်ႈသင်ၵေႃႈလၢတ်ႈ ၶႂ်ႈဝူၼ်ႉသင်ၵေႃႈဝူၼ်ႉ။ ၵူၺ်းၵႃႈ ၶဝ်ဢမ်ႇလႆႈလူင်းမိုဝ်းလဵပ်ႈႁဵၼ်းတူၺ်းဝႃႈ ၼႂ်းႁူင်းယႃၼၼ်ႉ ၸႂ်ႈဢေႃႈ မၼ်းမီးႁႅင်းၵၢၼ်ယၢၼ်မိူင်း ၵူၺ်းၵႃႈဝႃႈ သုၼ်ႇယႂ်ႇၼႆႉ မၼ်းပဵၼ်ၵူၼ်းထႆးၶႃႈၼႃႇ။ ႁႅင်းၵၢၼ်ယၢၼ်မိူင်း ၵႂႃႇႁူင်းယႃၼႆႉ မၼ်းၵေႃႈၵႂႃႇဝႆႉဢေႃႈၶႃႈ။ ယွၼ်ႉဝႃႈ ပေႃးမၼ်းပဵၼ်တၢင်းပဵၼ်ၼႃႇမႃးၵွၼ်ႇ တၢင်းပဵၼ်ယႂ်ႇမႃးၵွၼ်ႇ မိူၼ်ၸိူင်ႉၼင်ႇ ၵိူတ်ႇလုၵ်ႈဢွၼ်ႇဝႃႈ ၸိူင်ႉၼႆတႄႉ မၼ်းၵႂႃႇဢမ်ႇလႆႈ မၼ်းလူဝ်ႇလႆႈၵႂႃႇ။ တၢင်းပဵၼ်ၽႃႇတတ်းဝႃႈ ၸိူင်ႉၼႆ မၼ်းၵႂႃႇဢမ်ႇလႆႈ တေလူဝ်ႇလႆႈၵႂႃႇ။ ၸိူင်ႉၼႆ ၵူၼ်းၼႆႉ ဢၼ်တေၵႂႃႇၽႃႇတတ်းၼႆႉ မၼ်းတေမီးမွၵ်ႈၵႃႈႁိုဝ်။ ၵူၼ်းတေၵႂႃႇၵိူတ်ႇလုၵ်ႈၼႆႉၵေႃႈ မၼ်းတေဝႃႈၵိူတ်ႇၵူႈဝၼ်းၶႃႈလူးၼႃႇ။ ၶဝ်ၵေႃႈသၢင်ႈ ၶဝ်ၵေႃႈၸၢႆႇဝႆႉဢေႃႈၶႃႈၼေႃႈ။ ၵူၺ်းၵႃႈ ၵူၼ်းၸိူဝ်းၶဝ် ၶႂ်ႈဝႃႈ လုၵ်ႈဢဝ်ၶွၼ်ႇတၢင်ႇလဝ်ႈ ၸိူင်ႉၼၼ်ၼႃႇ ၸိူင်ႉၼႆ မၼ်းပဵၼ်တၢင်းဝူၼ်ႉၶဝ် တၢင်းၶႆႈၸႂ်ဢဝ် မွၵ်ႈၵႃႈၼၼ်ႉ ၵူၺ်းၵႃႈဝႃႈ တေႁဵတ်းလႆႈႁႃႉၼႆ ဢၼ်ၼၼ်ႉတႄႉၵေႃႈ ၶိုၼ်ႈယူႇတီႈလူင်ပွင်ၸိုင်ႈၼၼ်ႉၶႃႈၼေႃႈ။ ပေႃးၶဝ်ၸိူဝ်းၼၼ်ႉဝႃႈလႆႈ ႁႅင်းၵၢၼ်ယၢၼ်မိူင်းၼႆႉ ပေႃးၶဝ်မီးလုၵ်ႈဢွၼ်ႇ မိူဝ်ႈၵိူတ်ႇမိူင်းမၢၼ်ႈပုၼ်ႉၼႃႇ မိူဝ်ႈၵိူတ်ႇမိူင်းလၢဝ်းပုၼ်ႉၼႃႇ ဢၢႆႈတိုဝ်ႉဢၢႆႈတၼ်ၸိူဝ်းၼၼ်ႉ မီးၼမ်ၼႃႇ ၶဝ်လူး ၵူၼ်းထႆး မိူၼ်ၸိူင်ႉၼၼ် တေဝႃႈမီးၶႃႈ မီးၼမ်ၼႃႇ ၼႃႇ။ ပေႃးၶဝ်မႃးၼႆ ပေႃးၶဝ်မူတ်း ဝႂ်ႁဵတ်းၵၢၼ်ၶဝ်မူတ်း မိူၼ်ၸိူင်ႉဝႃႈ ဢႃႇယုၶဝ်လႆႈၼႆၵေႃႈ လိုမ်းမိူဝ်းၸိူင်ႉသင်ဢႃႈ။ တႄႉတႄႉမၼ်းၼႆႉ တၢင်းၶႂ်ႈလႆႈၶဝ်လႆႈၸႂ်ဢႃႈ။ ၵူၺ်းၵႃႈ တၢင်းႁဵတ်းလႆႈ ႁဵတ်းလႆႈဢႃႈ ဢမ်ႇၸႂ်ႈၶႃႈ။ တႄႉတႄႉၼႆႉ မိူင်းဢၼ်ၵူၼ်းမိူင်းၼမ်ၼႆႉ ၵူၼ်းၵူႈၵေႃႉ မၼ်းလူဝ်ႇႁဵတ်းလူဝ်ႇၵိၼ် လူဝ်ႇသၢင်ႈၶွၼ်ႇ လူဝ်ႇၵႂႃႇလူဝ်ႇပႆ မၼ်းၸႂ်ႉငိုၼ်းၼႂ်းမိူင်း ႁဵတ်းႁႂ်ႈဝၢၼ်ႈမိူင်းၼႆႉ ပၢႆးမၢၵ်ႈမီးၶိုၼ်ႈယႂ်ႇၶႃႈ။ သင်ပဵၼ်လႆႈၼႆ ၼႂ်းမိူင်းထႆးၼႆႉ ပေႃးပဵၼ်လႆႈၼေႃႈ ႁႅင်းၵၢၼ်ယၢၼ်မိူင်း လိုပ်ႈမိူဝ်းသဵင်ႈသဵင်ႈ ၶႃႈယိၼ်းၸူမ်းၶဝ် ယုၵ်ႉမိုဝ်းဝႆႈၵၼ်ၼႃႇ။ ယႃႇပေပၼ်ယူႇၵေႃႉ ဝႆႉႁႅင်းၵၢၼ်ယၢၼ်မိူင်း ၼႃႇ။ ပေႃးဢမ်ႇၸႂ်ႈၵူၼ်းမိူင်းထႆး ယႃႇပေယူႇၵေႃႉ ပၢႆးမၢၵ်ႈမီးၶဝ်တူၵ်းမူတ်းၵမ်းလဵဝ်ၶႃႈ။ ထၢမ်ဝႃႈ ၶဝ်တေႁဵတ်းလႆႈၼႆ ဢၢႆႈတိုဝ်ႉတၼ်ၸိူဝ်းၼႆႉ ၶဝ်ဝႃႈလႆႈဝႃႈလႆႈၵေႃႈ ၶဝ်ဢမ်ႇႁဵတ်းလႆႈၶႃႈၼႃႇ ၶဝ်ဢမ်ႇႁဵတ်းလႆႈၶႃႈ။ ဢၼ်ၼၼ်ႉၵေႃႈ ၽၢၵ်ႇဝႆႉၼေႃႈ ၶဝ်ဢုၼ်ႇၸႂ်လႆႈၶႃႈၼေႃႈ။ မၼ်းၸဵမ်မိူဝ်ႈလဵဝ်ၼႆႉ